ၶိူင်ႈတေႃႉတၢင်ႇၶုၼ်သၢင် ဢၼ်ဝႃႈၼႆႉလႂ်၊ ထမ်းဢၼ်ဝႃႈ ၶိူင်ႈတေႃႉတၢင်ႇၼႆႉလႂ်၊ ဢၼ်ဢွင်ႇပေႉတီႈပၢင်တိုၵ်း တွၼ်းတၢင်ႇပိူၼ်ႈၼႆႉလႂ်၊ မၼ်းတိုၼ်းယိူင်းဝႃႈ ပဵၼ်ဢီႈသင်ၼႆ ႁဝ်းမႃးလူတူၺ်းၸွမ်းၵၼ် ၼႂ်းၶေႃႈၵႂၢမ်းပုတ်ႉထၽြႃးပဵၼ်ၸဝ်ႈ။ မႃးၼႂ်းသုတ်ႈ ပုၼ်ႇၼႃႇၸႃႇၼုသေႃးၼိ မၵ်ႉၵသမယုတ်ႉတ မႁႃႇဝၵ်ႉၵ ပိၼ်ႇတႆး ပပ်ႉပိတၵၢတ်ႈ တီႈဝဵင်းသႃႇဝတ်ႉထိ။ ၵမ်းၼၼ်ႉ မိူဝ်ႈၵၢင်ၼႂ် ၸဝ်ႈဢႃႇၼၼ်ႇတႃႇ မႄးၵုမ်းမႂ်သၢင်ႇၵၢၼ်း ပႃးဢဝ်သီႇပိတ်ႈသၢင်ႇၵၢၼ်းသေ ၶဝ်ႈတုင်းသွမ်း ၼႂ်းဝဵင်းသႃႇဝတ်ႉထိယဝ်ႉ။ ၸဝ်ႈဢႃႇၼၼ်ႇတႃႇ လႆႈႁၼ် ပုၼ်ႇၼႃႇၸႃႇၼုသေႃးၼိ ဢၼ်ၶီႇလူတ်ႉလေႃႉ မႃႉမႄႈၽိူၵ်ႇလၢၵ်ႈၼၼ်ႉသေ ဢွၵ်ႇဝဵင်းသႃႇဝတ်ႉထိယဝ်ႉ။ မႃႉမႄႈတင်းလၢႆၵေႃႈၽိူၵ်ႇ၊ ၶိူင်ႈလူတ်ႉၵေႃႈၽိူၵ်ႇ၊ တူဝ်လူတ်ႉၵေႃႈၽိူၵ်ႇ၊ ဢၼ်ၵူပ်းႁွမ်းမၼ်းၵေႃႈၽိူၵ်ႇ၊ သၢႆၼင်မၼ်းၵေႃႈၽိူၵ်ႇ၊ ၶွၼ်ႉမၼ်းၵေႃႈၽိူၵ်ႇယဝ်ႉ၊ ၸွင်ႈမၼ်းၵေႃႈၽိူၵ်ႇယဝ်ႉ၊ ၵုမ်းၶမ်းမၼ်းၵေႃႈၽိူၵ်ႇယဝ်ႉ၊ ၶူဝ်းၼုင်ႈမၼ်းၵေႃႈၽိူၵ်ႇယဝ်ႉ၊ သွၵ်းတိၼ်မၼ်းၵေႃႈၽိူၵ်ႇယဝ်ႉ၊ သမ်ႉၸႂ်ႉဝီးၶူၼ်ၽိူၵ်ႇသေ ဝီးပၼ်ယဝ်ႉ။ ၵူၼ်းတင်းလၢႆ လႆႈႁၼ်လေႃႉမႃႉလူတ်ႉၼၼ်ႉသေလႄႈ ဢွၼ်ၵၼ်လၢတ်ႈဝႃႈ ဢူၺ်းၵေႃႉၶဝ်ဢိူၺ်း၊ လေႃႉလူတ်ႉဢၼ်ၼႆႉ ပေႉမႃးၶႅမ်ႉႁၢင်ႈလီတၢၼ်ႇၼႆႉ ပေႃးတၢၼ်ႇၶိူင်ႈၶီႇၶုၼ်သၢင်ယဝ်ႉ ဝႃႈၼႆ။ ၵမ်းၼၼ်ႉ ဝၢႆးသေ ၸဝ်ႈဢႃႇၼၼ်ႇတႃႇ ပွၵ်ႈတုင်းသွမ်းယဝ်ႉ တီႈဝဵင်းသႃႇဝတ်ႉထိသေ ၵႂႃႇၸူးပုတ်ႉထၽြႃးပဵၼ်ၸဝ်ႈ ၶုပ်းဝႆႈၸဝ်ႈသေ မိူဝ်းၼင်ႈယူႇတီႈၼိုင်ႈၼၼ်ႉ ဝႆႈလဝ်ႈဝႃႈ ပုတ်ႉထၽြႃးပဵၼ်ၸဝ်ႈၼေႃႈ၊ မိူဝ်ႈၵၢင်ၼႂ်ၼႆႉ ၵဝ်ၶႃႈမႄးၵုမ်းမႂ်သၢင်ႇၵၢၼ်း ပႃးတင်းသီႇပိတ်ႈသၢင်ႇၵၢၼ်းသေ ၶဝ်ႈတုင်းသွမ်းတီႈၼႂ်းဝဵင်းသႃႇဝတ်ႉထိဢေႃႈ။ ပုတ်ႉထၽြႃးပဵၼ်ၸဝ်ႈၼေႃႈ၊ ၵဝ်ၶႃႈလႆႈႁၼ် ပုၼ်ႇၼႃႇၸႃႇၼုသေႃးၼိ ဢၼ်ၶီႇလေႃႉလူတ်ႉ မႃႉမႄႈၽိူၵ်ႇလၢၵ်ႈၼၼ်ႉသေ ဢွၵ်ႇဝဵင်းသႃႇဝတ်ႉထိယဝ်ႉ။ မႃႉမႄႈတင်းလၢႆၵေႃႈၽိူၵ်ႇ၊ ၶိူင်ႈလူတ်ႉမႃႉၼၼ်ႉၵေႃႈၽိူၵ်ႇ၊ တူဝ်လူတ်ႉၼၼ်ႉၵေႃႈၽိူၵ်ႇ၊ ဢၼ်ၵူပ်းႁွမ်းမၼ်းၵေႃႈၽိူၵ်ႇ၊ သၢႆၼင်မၼ်းၵေႃႈၽိူၵ်ႇ၊ ၶွၼ်ႉမၼ်းၵေႃႈၽိူၵ်ႇ၊ ၸွင်ႈမၼ်းၵေႃႈၽိူၵ်ႇ၊ ၵုမ်းၶမ်းမၼ်းၵေႃႈၽိူၵ်ႇ၊ ၶူဝ်းၼုင်ႈမၼ်းၵေႃႈၽိူၵ်ႇ၊ သွၵ်းတိၼ်မၼ်းၵေႃႈၽိူၵ်ႇယဝ်ႉ၊ သမ်ႉၸႂ်ႉဝီးၶူၼ်ၽိူၵ်ႇသေလႄႈ ဝီးပၼ်ယဝ်ႉ။ ၵူၼ်းတင်းလၢႆ လႆႈႁၼ်လူတ်ႉမႃႉၼၼ်ႉသေ ဢွၼ်ၵၼ်လၢတ်ႈဝႃႈ ၵေႃႉၶဝ်ဢိူၺ်း၊ လူတ်ႉၼႆႉ ပေႉမႃးၶႅမ်ႉႁၢင်ႈလီတၢၼ်ႇၼႆႉ ပေႃးၼင်ႇၶိူင်ႈၶီႇၶုၼ်သၢင်ယဝ်ႉ ဝႃႈၼႆ။ ပုတ်ႉထၽြႃးပဵၼ်ၸဝ်ႈၼေႃႈ၊ ၼႂ်းၵႃႈသႃႇသၼႃႇၸဝ်ႈၼႆႉ ၸွင်ႇမီးၶိူင်ႈတေႃႉတၢင်ႇ တႃႇတေမၵ်းမၼ်ႈလႆႈဝႃႈ ၶိူင်ႈတေႃႉတၢင်ႇၶုၼ်သၢင်လႆႈယူႇၶႃႈႁိုဝ်ၼေႃႈၼႆ။ ပုတ်ႉထၽြႃးပဵၼ်ၸဝ်ႈၸင်ႇဝႃႈ ဢႃႇၼၼ်ႇတႃႇဢိူၺ်း၊ မီးလႆႈယူႇဢိူဝ်ႈ။ ဢႃႇၼၼ်ႇတႃႇဢိူၺ်း၊ ၶိူင်ႈတေႃႉတၢင်ႇၶုၼ်သၢင် ဢၼ်ဝႃႈၼႆႉလႂ်၊ ထမ်းဢၼ်ဝႃႈ ၶိူင်ႈတေႃႉတၢင်ႇၼႆႉလႂ်၊ ဢၼ်ဢွင်ႇပေႉတီႈပၢင်တိုၵ်း တွၼ်းတၢင်ႇပိူၼ်ႈၼႆႉလႂ်၊ မၼ်းတိုၼ်းယိူင်းဝႃႈ ပဵၼ်သဵၼ်ႈတၢင်းၶႅမ်ႉလီပႅတ်ႇယိူင်ႈယဝ်ႉ။ ဢႃႇၼၼ်ႇတႃႇဢိူၺ်း၊ ပေႃးပွင်ၽႄတၢင်းႁၼ်ထိုင်ၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းဝူၼ်ႉၶႆႈၸႂ်ၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇလႆႈတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းလၢတ်ႈၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းႁဵတ်းၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇလႆႈတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄၵၢၼ်လဵင်ႉတွင်ႉၶႅမ်ႉလီၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းၶတ်းၸႂ်ၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းၽၢင်ႉႁူႉၸိုဝ်ႈၸႂ်ႈ ၵမ်းၵမ်းပွင်ၽႄၼႆၸိုင် မၼ်းဢွၼ်ႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ပေႃးပွင်ၽႄတၢင်းၼိမ်မၼ်ႈၸိုဝ်ႈၸႂ်ႈၼႆ မၼ်းဢွၼ်ႁွတ်ႈထိုင်ၵႂႃႇတီႈဢၼ်ပွႆႇပႅတ်ႈမဝ်းၶႂ်ႈလႆႈ တေႃးသ မေႃးႁ သုတ်းသဵင်ႈယဝ်ႉ။ ဢႃႇၼၼ်ႇတႃႇဢိူၺ်း၊ ၶိူင်ႈတေႃႉတၢင်ႇၶုၼ်သၢင် ဢၼ်ဝႃႈၼႆႉလႂ်၊ ထမ်းဢၼ်ဝႃႈ ၶိူင်ႈတေႃႉတၢင်ႇၼႆႉလႂ်၊ ဢၼ်ဢွင်ႇပေႉတီႈပၢင်သိုၵ်း တွၼ်းတၢင်ႇပိူၼ်ႈၼႆႉလႂ်၊ မၼ်းတိုၼ်းယိူင်းဝႃႈ ပဵၼ်သဵၼ်ႈတၢင်းၶႅမ်ႉလီပႅတ်ႇယိူင်ႈယဝ်ႉ။ ဢၼ်ဝႃႈၼၼ်ႉ တူၺ်းဢဝ်ၸိူင်ႉၼင်ႇၵႂၢမ်းမႃးၼႆႉသေ ႁူႉထိုင်လႆႈယူႇယဝ်ႉ။ ဝၢႆးသေ ပုတ်ႉထၽြႃးပဵၼ်ၸဝ်ႈ ႁေႃးၼႄၸိူင်ႉၼင်ႇၼႆသေ သမ်ႉၶိုၼ်းသိုပ်ႇဝႃႈ သတ်ႉထႃႇ တၢင်းယုမ်ႇယမ် တၢင်းပၺ်ႇၺႃႇ တေလႆႈဢဝ်ႁၢင်ႈဝႆႉတီႈၵၢၼ်းလူတ်ႉလေႃႉမႃႉ ၸွမ်းၵၼ်တႃႇသေႇယဝ်ႉ။ တၢင်းဢူၵ်းတၢင်းဢၢႆၼႆႉ ပဵၼ်သဵင်လူတ်ႉၼၼ်ႉယဝ်ႉ။ ၸႂ်ဝိပသ်သၼႃႇၼႆႉ ယဝ်ႉ။ တၢင်းၽၢင်ႉႁူႉသတိၼႆႉ ပဵၼ်ၸဝ်ႈႁေႃႈလူတ်ႉယဝ်ႉ။ သိၼ်ထမ်းၼႆႉ ပဵၼ်ၶိူင်ႈလူတ်ႉယဝ်ႉ။ သၢၼ်ႇၼႆႉ ပဵၼ်ၵွၼ်လူတ်ႉယဝ်ႉ။ တၢင်းၶတ်းၸႂ်ၼႆႉ ပဵၼ်မၢၵ်ႇလေႃႉလူတ်ႉယဝ်ႉ။ ဢုပဵၵ်ႉၶႃႇၼႆႉ ႁဵတ်းႁႂ်ႈလူတ်ႉၶိုင်ႈၵၼ်လီယဝ်ႉ။ ဢၼ်ဢမ်ႇမီးတၢင်းၶႂ်ႈလႆႈ ဢလေႃးၽၼႆႉ ပဵၼ်ၶိူင်ႈၵူပ်းႁွမ်းယဝ်ႉ။ ၸႂ်ဢၼ်ဢမ်ႇၶႂ်ႈႁႂ်ႈပိူၼ်ႈလူႉသုမ်း ဢၼ်ဢမ်ႇၶႂ်ႈတဵၵ်းငႅၼ်းပိူၼ်ႈ ဢၼ်ယူႇတဵတ်ႇယဵၼ်ၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈၸဝ်ႈႁေႃႈလူတ်ႉယဝ်ႉ။ တၢင်းယိူၼ်ႉၵၼ်ႈၼႆႉ ပဵၼ်ၶူဝ်းႁႄႉတူဝ်ယဝ်ႉ။ ၸဝ်ႈလူတ်ႉၵေႃႈမီးၼိူဝ်ၶိူင်ႈတေႃႉတၢင်ႇ ၶႅမ်ႉလီပႅတ်ႇယိူင်ႈၼႆႉ ပႆၸူးတီႈတၢင်းၼွင်ႇၽွတ်ႈ ယေႃးၵ သုတ်းသဵင်ႈယဝ်ႉ။ ၶိူင်ႈတေႃႉတၢင်ႇၶုၼ်သၢင် ဢၼ်တွၼ်းတၢင်ႇပိူၼ်ႈၼႆႉ ပဵၼ်ပေႃႇမႃးတီႈၽူႈၵေႃႉမီးပၺ်ႇၺႃႇ မၼ်းဢွၵ်ႇလွတ်ႈလေႃးၵ ၵႂႃႇၸွမ်းၼင်ႇဢၼ်ပဵၼ်ၽူႈဢွင်ႇပေႉတႄႉဝႃႈၼၼ်ႉယဝ်ႉ။